မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 14 လိူၼ်ထူၼ်ႈ 6 ပီ 2025 ၶႃႈၼႃႈ။ ၶၢဝ်းယၢမ်းၵၢင်ၶမ်ႈ 7 မူင်း ႁူပ်ႉထူပ်းတင်းၶႃႈႁဝ်း ပႃႈၼၢင်း ယူႇႁိူၼ်းဢၢၼ်ႇၶၢဝ်ႇ ၶၢဝ်ႇၶိုတ်းတၼ်းၶႃႈ။ မိူဝ်ႈၼႆႉ မႃးတႄႇထွမ်ႇၸွမ်းၵၼ်ၵႂႃႇၶႃႈ။ ၶၢဝ်ႇဝၼ်းမိူဝ်ႈၼႆႉ မၼ်းၵေႃႈလၢၵ်ႇလၢႆးဝႆႉၶႃႈၼႃႈ။ ဝူၼ်ႉဝႃႈ ၶႃႈလွင်ႈမုင်ႈမွင်းဝႃႈ ပီႈၼွင်ႉၶဝ်ၵေႃႈ တေလႆႈၸႂ်ယူႇၼၼ်ႉၶႃႈၼႃႈၼေႃႈ။ ဢေႃႈ တင်းသုတ်းၶႃႈ မႃးထွမ်ႇတူၺ်းတီႈၶၢဝ်ႇ Kachin Substack Media တႅမ်ႈဝႆႉ။ မိူဝ်ႈပူၼ်ႉမႃးလၢႆဝၼ်းၼႆႉၶႃႈ ယၢမ်ႈယူႇၼႄပီႈၼွင်ႉၶဝ်ဝႃႈ မီးၸုမ်းသိုၵ်းၶၢင် KIA ယိုဝ်းတူၵ်းလႆႈၶိူင်ႈဝိၼ်သိုၵ်းမၢၼ်ႈ ၵႂႃႇသွင်လမ်း တီႈဝဵင်းမၢၼ်ႈမေႃႇ ၸႄႈမိူင်းၶၢင် ဢေႃႈၶႃႈၼႃႈ။ ဢိင်ၼိူဝ်လွင်ႈၼၼ်ႉႁေၵေႃႈ မီးၸုမ်းၼိုင်ႈ ၵူၼ်းၸုမ်းၼိုင်ႈ လႆႈၸႂ်တႄႉလႆႈၸႂ်ဝႃႈႁေၵေႃႈ တွၼ်ႈသူးပၼ် ၸုမ်းသိုၵ်းၶၢင် KIA တၢင်ႇငိုၼ်း 100 သႅၼ် ဢေႃႈၶႃႈဝႃႈၼႃႈ ၼႂ်းဝၼ်းမိူဝ်ႈၼႆႉ။ ၼႆႉၵေႃႈ ၽၢႆႇသိုၵ်းၶၢင်ၶဝ် ဢွၵ်ႇလိၵ်ႈမႃးဝႃႈ လႆႈႁပ်ႉလီလီငၢမ်းငၢမ်း ယိၼ်းၸူမ်းၼၼ်ႉၼႃႈၼေႃႈ။ ၼႆႉၵေႃႈ လုၵ်ႉတီႈသိုဝ်ႇၶၢဝ်ႇ The Kachin Substack Media တႅမ်ႈဝႆႉ။ သိုပ်ႇသေၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇ ထႅင်ႈႁူဝ်ၼိုင်ႈၶႃႈၼႃႈ။ မၼ်းလီသူၼ်ၸႂ် သိုၵ်းပဢူဝ်း PNO ၼႆၶႃႈၼႃႈ မႃးပိုတ်ႇၽုၺ်ႇလုမ်းၵပ်းသၢၼ် တီႈၸႄႈဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၵႂႃႇၼႂ်းဝၼ်းမိူဝ်ႈၼႆႉၼႆၶႃႈ။ ၶဝ်ပိုတ်ႇၽုၺ်ႇၵႂႃႇ ၼႂ်းဝၼ်းမိူဝ်ႈၼႆႉ ဝၼ်းထီႉ 14 လိူၼ်ထူၼ်ႈ 6 ပီ 2025 ယၢမ်းၵၢင်ၼႂ် 9 မူင်းၶိုင်ႈ ၼႂ်းဝၼ်းမိူဝ်ႈၼႆႉ။ လုမ်းၵပ်းသၢၼ်ၶဝ်ၼႆႉ ပိုတ်ႇၽုၺ်ႇၵႂႃႇ တီႈၼိူဝ်သဵၼ်ႈတၢင်းသပႄႇလၢၼ်း ၼႆၶႃႈၼႃႈ။ ၼႂ်းပွၵ်ႉသၼ်သၢႆးတႆးၼႆၶႃႈ၊ တၢင်းမၢၼ်ႈၵေႃႈ ႁွင်ႉဝႃႈ သၼ်သၢႆးၶႃႉ ႁိမ်းတူဝ်းၼယႃးၵုၼ်း ၼႆၶႃႈၼေႃႈ။ ၼႂ်းၸႄႈဝဵင်းတႃႈၶီႈလဵၵ်းၼႆၶႃႈ။ မိူဝ်ႈၶဝ်ပိုတ်ႇၽုၺ်ႇၵႂႃႇၼႆႉ ၶဝ်ႁွင်ႉမႃးဢဵၼ်ႁႅင်းသိုၵ်းၶဝ် ၸုမ်းသိုၵ်းၶွမ်ႇမႅၼ်ႇတူဝ်ႇ PNO တႃႇ 12 ၵေႃႉၼႆၶႃႈ မႃးၼႄဢဵၼ်ႁႅင်း ယဝ်ႉၵေႃႈ ၵႅတ်းမႆႉလၢႆးၽုၺ်ႇလုမ်းၶဝ်ၵႂႃႇ။ ၵေႃႉဢၼ်ဢဝ်ပုၼ်ႈၽွၼ်း တေမႃးပဵၼ်ၽူႈၼင်ႈလုမ်းၼႆႉ ၸိုဝ်ႈႁွင်ႉဝႃႈ ဢူးၸေႃႇတဵင်းၼႆၶႃႈၼႃႈ၊ ဢမ်ႇၼၼ်ၵေႃႈ ၸိုဝ်ႈပဢူဝ်းႁွင်ႉဝႃႈ ၶူးမွင်ယူႇ။ ယဝ်ႉၵေႃႈ မီးထႅင်ႈ ၽူႈၵႅမ် ၽူႈၼင်ႈလုမ်းၼၼ်ႉၼႃႇၼေႃႈ၊ ႁွင်ႉဝႃႈ ၶုၼ်လႃႉၽေႇ ဢမ်ႇၼၼ် ႁွင်ႉဝႃႈ လေႇသႃႇၼႆၶႃႈၼႃႈ။ ၶဝ်မီးၸိုဝ်ႈသွင်မဵဝ်း သွင်မဵဝ်းၶႃႈ ၼိုင်ႈၵေႃႉၼႆႉ ၶဝ်သွင်ၵေႃႉၼႆႉၼႆၶႃႈၼႃႈ။ ၵူၼ်းပိုၼ်ႉတီႈတႄႉဝႃႈၼၼ်ႉၼႃႇၼႃႇ သိုၵ်းပဢူဝ်းၵေႃႈ မႃးၽုၺ်ႇထႅင်ႈလုမ်းၵပ်းသၢၼ်ယဝ်ႉ။ ထႅင်ႈတႄႉၵေႃႈ ဢၼ်ၶဝ်ႁတ်းမႃးၽုၺ်ႇၼႆႉၵေႃႈ ပဵၼ်ယွၼ်ႉ ၶွင်ႇသီႇသိုၵ်းမၢၼ်ႈ မီးဝႆႉၽၢႆႇလင်ၶဝ်၊ ၶဝ်ၵေႃႈတေဢဵၼ်းမႃးၽုၺ်ႇ တႃႇလွၵ်းလၢႆးႁႃၵိၼ်ၶဝ် လွင်ႈၵႃႉၵၢၼ်ၶၢႆ ယွၼ်ႉပိူဝ်ႈ တႃႈၶီႈလဵၵ်းၼႆႉ မၼ်းပဵၼ်ဝဵင်းဢၼ်တိတ်းၸပ်းၵၼ်တင်းမိူင်းထႆးၶႃႈၼႃႇ၊ ၵၢၼ်ၵႃႉၵၢၼ်ၶၢႆ ပဵၼ်တီႈၶႅမ်ႉဢဝ်ဝႃႈ။ ယဝ်ႉၵေႃႈ မီးထႅင်ႈလွင်ႈၼိုင်ႈ ၵၢၼ်ၶုတ်းႁႄႈၼႆၶႃႈၼေႃႈ၊ ဢၢပ်ႈၶဝ်တေသူၼ်ၸႂ်လွင်ႈၼႆႉႁေမႃး။ ၵူၺ်းၵႃႈဝႃႈ ထႅင်ႈတႄႉၵေႃႈ တေယၢပ်ႇယူႇဢိတ်းၼိုင်ႈ ယွၼ်ႉပိူဝ်ႈဝႃႈ မႃးၽုၺ်ႇဝႆႉလုမ်းၵပ်းသၢၼ်လၢႆလၢႆၵူၺ်း ဢဵၼ်ႁႅင်းၶဝ် တပ်ႉၶဝ် ဢမ်ႇလႆႈမႃးပၵ်းသဝ်းဝႆႉ ၼႂ်းပိုၼ်ႉတီႈၽၢႆႇၼႆႉၼႆၶႃႈၼႃႇ။ ယွၼ်ႉပိူဝ်ႈသင်လႃႇၼႆ ၼႂ်းပိုၼ်ႉတီႈတႃႈၶီႈလဵၵ်း ယၢမ်းမိူဝ်ႈလဵဝ်ၼႆႉ မီးယူႇၸုမ်းသိုၵ်းလၢႆလၢႆၸုမ်းၶႃႈၼႃႇ။ ဢဵၼ်ႁႅင်းယႂ်ႇႁေ ပၵ်းသဝ်းဝႆႉၵေႃႈမီး။ ဢၼ်လုမ်းၵပ်းသၢၼ်ၵူၺ်းၵေႃႈ မီးသၢမ်လုမ်းၼႆၶႃႈၼေႃႈ။ ၼိုင်ႈ ပဵၼ်လုမ်းၵပ်းသၢၼ်သိုၵ်းဝႃႉၶႃႈၼႃႇ UWSA။ သွင် ပဵၼ်လုမ်းၵပ်းသၢၼ် ၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်း RCSS ပၵ်းသဝ်းဝႆႉၼိုင်ႈလုမ်း။ မိူဝ်ႈလဵဝ်ၵေႃႈ သိုၵ်း PNO မႃးၽုၺ်ႇဝႆႉထႅင်ႈလုမ်းၼိုင်ႈၼႆ မီးၵႂႃႇသၢမ်လုမ်းယဝ်ႉၶႃႈၼေႃႈ။ လုမ်းၵပ်းသၢၼ်ၵူၼ်းမိူင်းၶႃႈၼႃႇ ပၵ်းသဝ်းဝႆႉၼႂ်းမိူင်းတႃႈၶီႈလဵၵ်းၼႆႉ ၼႆႉၵေႃႈ ပဵၼ်ဢၼ်လၢၵ်ႇလၢႆးလႄႈၶႃႈ ဢဝ်မႃးလူပၼ်ၶႃႈၼေႃႈ။ တီႈတႄႉမၼ်း လုမ်း PNO ၼႆႉ ၶဝ်မႃးပၵ်း ၶဝ်ဢဵၼ်းၽုၺ်ႇၼႆႉတႄႉၵေႃႈ ႁိုင်ယဝ်ႉၼႆၶႃႈၼႃႇ၊ ယိူင်းဢၢၼ်းဝႆႉ တႄႇမိူဝ်ႈပီၵၢႆၼႆႉ ၵူၺ်းၵႃႈ တိုၵ်ႉမႃးပဵၼ်ၽုၺ်ႇတႄႉတႄႉဝႃႈဝႃႈ ပီၼႆႉၵူၺ်းၼႆၶႃႈၼႃႇ။ ဢဵၼ်ႁႅင်းၵူၼ်းၶဝ်ၵေႃႈ ဢမ်ႇငၢႆႈၼင်ႇၵဝ်ႇၶႃႈၼေႃႈ။ ပေႃးပဵၼ်ၵူၼ်းမိူင်းယူဝ်းယူဝ်းတႄႉၵေႃႈ ၶႃႈႁၼ်ႁိုင်ၼႃႇၶႃႈၼႃႇ။ ဢၼ်ဝႃႈ ဢဵၼ်ႁႅင်းတပ်ႉသိုၵ်းတႄႉၵေႃႈ ဢမ်ႇပႆႇလႆႈႁၼ်။ ယဝ်ႉၵေႃႈ မီးထႅင်ႈၶၢဝ်ႇမႄႈၶွင် တႅမ်ႈမႃးဝႃႈ တီႈၸႄႈဝဵင်းယွင်ႁူၺ်ႈ မိူင်းတႆးပွတ်းၸၢၼ်း ၼႂ်းဝၼ်းထီႉ 14 လိူၼ်ထူၼ်ႈ 6 ပီ 2025 ယၢမ်းဝၢႆးဝၼ်းမိူဝ်ႈၼႆႉ ၼမ်ႉၵိုင်ႉၵၢင်ႉမႃးႁႅင်းၼႃႇလႄႈ ၵူၼ်းပိုၼ်ႉတီႈ လင်ႁိူၼ်းမွၵ်ႈ 100 ပၢႆ ဢၼ်ယူႇၼႂ်းပွၵ်ႉၵၼ်ႇတႃႇ လႆႈပၢႆႈၽေးၼမ်ႉ ၵိုင်ႉၵၢင်ႉၶိုၵ်ႉၶၵ်ႉ လႆႈပၢႆႈၶိုၼ်ႈယူႇၼိူဝ်ၵျွင်းမုၼ်ၸဝ်ႈၼႆၶႃႈၼႃႇ။ ယွၼ်ႉပိူဝ်ႈမၼ်းမႃးဝႆးၼႃႇၼႆၶႃႈၼေႃႈ။ တႃႇလင်ႁိူၼ်း 100 ပၢႆၼႆၶႃႈ လႆႈပၢႆႈၽေးထႅင်ႈ။ ယဝ်ႉၵေႃႈ မီးမႃးထႅင်ႈ ၼႂ်းထုင်ႉၼွင်ႁၢႆးယႃႈ ၸႄႈဝဵင်းယွင်ႁူၺ်ႈၵေႃႈ ၼင်ႇၵဝ်ႇၶႃႈၼႃႇ။ ယွၼ်ႉပိူဝ်ႈဝႃႈ ၼမ်ႉမႃးၽႂ်းမႃးဝႆးၼႆၶႃႈၼႃႇ။ ၵူႈပီၼႆႉ ပေႃးဝႃႈၼမ်ႉမႃးၼႆ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ် တေၽုၺ်ႇပၼ် တီႈၾၢႆမိူင်းပၢႆးၼႆႉၶႃႈၼေႃႈ။ ပီၼႆႉ ယွၼ်ႉမိူင်းပၢႆးသုၵ်ႉသၵ်ႉဝႆႉလႄႈ ဢမ်ႇမီးၽႂ်ၽုၺ်ႇပၼ်ၶႃႈယဝ်ႉ။ ၼမ်ႉၼႆႉမၼ်းယိုင်ႈ မၼ်းၵႂႃႇတၢင်းလႂ်လႄႈ ႁေၵေႃႈ ႁဵတ်းႁႂ်ႈၼမ်ႉထူမ်ႈၵူႈၽၢႆႇၽၢႆႇ ၵူႈမိူင်းမိူင်းၼႆႉၶႃႈ။ မိူဝ်ႈလဵဝ်ၼႆႉ ထူမ်ႈပႃးၸွမ်းပၢႆးၽုၵ်ႇသွမ်ႈ ဢၼ်ပီႈၼွင်ႉထုင်ႉၼွင်ႁၢႆးယႃႈၶဝ်ၽုၵ်ႇဝႆႉၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ မၢၵ်ႇၶိူဝ်သူမ်ႈလႄႈ မၢၵ်ႇၽိတ်ႉလႄႈ မၢၵ်ႇၶိူဝ် ယဝ်ႉၵေႃႈမီးထႅင်ႈ ထူဝ်ႇၵူႈမဵဝ်း ထူဝ်ႇလိၼ် ယဝ်ႉၵေႃႈပႃးထႅင်ႈ ၶဝ်ႈၼႆႉၶႃႈၼေႃႈ။ လူႉသုမ်းတင်းၼမ်တင်းလၢႆၼႆႉၶႃႈၼႃႇ။ ၸႄႈဝဵင်းယွင်ႁူၺ်ႈၼႆႉ ဢေႇၵႃႉမၼ်း ႁူဝ်ႁဵင်မၼ်းၼႆႉၶႃႈၼေႃႈ။ ယဝ်ႉၵေႃႈမီးမႃးထႅင်ႈၶၢဝ်ႇ မီးၽူႈၸၢႆးၵေႃႉၼိုင်ႈၼႆႉၶႃႈၼႃႇ မႃးႁဵတ်းပၢတ်ႉသပွတ်ႉ တီႈလုမ်းလဝၵ တူၼ်ႈတီးၼႆႉၶႃႈၼေႃႈ။ တႃႇႁဝ်းတေႁဵတ်းပၢတ်ႉသပွတ်ႉၼႆႉ ႁဝ်းၶႃႈတေလႆႈဢဝ် QR ၶူတ်ႉမၼ်းဝႆႉဢွၼ်တၢင်းၶႃႈၼႃႇ၊ ဢဝ်ၶိဝ်းမၼ်းဝႆႉဢွၼ်တၢင်းၼၼ်ႉၼႃႇၼေႃႈ။ မိူဝ်ႈႁဝ်းဢဝ် QR ၶူတ်ႉၼၼ်ႉ ႁဝ်းလႆႈသႂ်ႇၸိုဝ်ႈႁဝ်းဝႆႉဢွၼ်တၢင်းၶႃႈၼႃႇ၊ ၸိုဝ်ႈႁဝ်း သဵင်ႁဝ်း။ ၽွင်းယၢမ်းမၼ်းသႂ်ႇၸိုဝ်ႈမၼ်းၵႂႃႇၼၼ်ႉ မၼ်းသႂ်ႇၸိုဝ်ႈမၼ်းပိူင်ႈၵႂႃႇၼိုင်ႈတူဝ်ၼႆၶႃႈဝႃႈၼႃႇ။ ၽိူဝ်ႇမၼ်းမႃးႁဵတ်းမိူဝ်ႈၼႆႉၼႆႉ ဢမ်ႇယွမ်းႁဵတ်းလႆႈ ၵူၼ်းႁဵတ်းၵၢၼ်တီႈၼၼ်ႈၵေႃႈ ပဵၼ်ၼၢင်းယိင်းၼႆၶႃႈၼႃႇ။ ဝႃႈတႄႉၵေႃႈ ဢမ်ႇယွမ်းပိၼ်ႇပၼ်မၼ်း ဢမ်ႇယွမ်းမႄးပၼ်ၸိုဝ်ႈမၼ်း ဢၼ်ၽိတ်းတူဝ်ၼိုင်ႈၼႆႉ။ ၵႃႈမႄးမၼ်းလိၵ်ႈတူဝ်လဵဝ်ၼႆႉ ယွၼ်းယူႇ 50,000 ယဝ်ႉ ဢမ်ႇပေႃး ၶႂ်ႈယွၼ်းပဵၼ် 100,000 ၼႆၶႃႈဝႃႈၼႃႇ။ ၼႆႉၵေႃႈ မၼ်းၸၢႆးပႂ်ႉတႄႇမိူဝ်ႈၵၢင်ၼႂ် 6 မူင်း ၽူၼ်ၵေႃႈမႃးပႂ်ႉယူႇၼႂ်းၾူၼ်းၸိူင်ႉၼၼ်ဝႃႈ ၵႃႈမၼ်းဢမ်ႇၸၢႆႇပၼ်ငိုၼ်းၼႆႉ ဢမ်ႇယွမ်းမႄးပၼ်ၸိုဝ်ႈမၼ်းၼႆၶႃႈ။ ၼႆႉၵေႃႈ ဢွၵ်ႇမႃးၼႂ်းၶၢဝ်ႇ The River Voice ၶမ်းတၢင်းငၢဝ်းၶႃႈၼေႃႈ။ ဝဵင်းလူင်တူၼ်ႈတီးၼႆႉတႄႉၵေႃႈ မၼ်းၵေႃႈဢမ်ႇၸႂ်ႈၶဝ်ၵူၺ်းၼႃႇ ၵူႈတီႈၵူႈလႅၼ်ၼၼ်ႉၼႃႇၼေႃႈ။ တီႈမိူဝ်ႈပွတ်းႁွင်ႇႁဝ်းလႆႈမႃးပိုင်ႈဢိင်ႁေ မႃးႁဵတ်းမၢႆၾၢင် သဵၼ်ႈႁူဝ်ႁိူၼ်းတီႈတူၼ်ႈတီးၼၼ်ႉ ႁဝ်းၵေႃႈႁူႉၶႃႈၼႃႇ ဝႃႈမၼ်းသဵင်ႈငိုၼ်းၼမ်ၵႃႈႁိုဝ်ၼႃႇ။ ၼႆႉၵေႃႈ မၼ်းဢမ်ႇလၢၵ်ႇလၢႆး မၼ်းဢမ်ႇၸႂ်ႈလွင်ႈ ဢၼ်တေလႆႈဝႃႈႁိုဝ် ယႂ်ႇယႂ်ႇလူင်လူင် ပၢင်သိုၵ်းပၢင်သိူဝ်တႄႉၵေႃႈ မၼ်းၵေႃႈထုၵ်ႇလီလႆႈႁူႉဝႆႉလႄႈၶႃႈ မႃးလူၼႄၼၼ်ႉၼႃႇၼႃႇ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶၢဝ်ႇၶႃႈ သုတ်းယဝ်ႉတီႈၼႆႈၶႃႈၼႃႇ။ ၶႅၼ်းတေႃႈပႂ်ႉမုင်ႈမွင်းၶၢဝ်ႇမႂ်ႇ ဢၼ်တေမႃးၼႂ်းဝၼ်းမႂ်ႇၼၼ်ႉသေ ယွၼ်းသူးပၼ်ပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶႅမ်ႉသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။ ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ဢိတ်းၶႃႈၼႃႇ။